ၽြႃးၽိူဝ်ႇသၢင်ႈဢဝ်ပုၼ်ႈၽွၼ်းမႃး တၢင်ႇသၢၼ်မၢႆၵူၼ်း ၽိုၼ်ထွမ်ႇပၢင်ပၼ်တၢမ်ႁူႉ ယၢမ်းလဵဝ်မီး 635 ၵေႃႉၶႃႈယဝ်ႉ။ ၵတ်းယဵၼ်။ ၼပ်ႉယမ် ၸွမ်ပိဝ်ၸိူဝ်ႉၸၢတ်ႈၸိုင်ႈတႆးလႄႈ ၸွမ်ပိဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်ပိဝ်တပ်ႉသိုၵ်းၸိုင်ႈတႆး ၼပ်ႉယမ် ယိုတ်း။ ၼပ်ႉယမ် ၸဝ်ႈဝၢၼ်ႈၸဝ်ႈမိူင်း တီႈႁဝ်းၶႃႈ ပိုင်ႈၵိုတ်းလီယူႇ ၵူႈၸဝ်ႉၼႂ်ဝၼ်းၶမ်ႈ ၼပ်ႉယမ် ယိုတ်း တိၼ်ယၼ် ၵတ်းယဵၼ်ၼႃႇၶႃႈ။ မႂ်ႇသုင် ၶႃႈ ၶိုၼ်းၼႃႈ ႁဝ်းတင်းသဵင်ႈ ဢၼ်ၼႆႉ ႁဝ်းၶႃႈ တေလႆႈမႃးလၢတ်ႈၼႄၵၼ် ဢုပ်ႇၼႄၵၼ် ၵွပ်ႈပိူဝ်ႈသင် သူၸဝ်ႈႁဝ်းၶႃႈတင်းသဵင်ႈ ဢၼ်ႁဝ်းၶႃႈယူႇၼႂ်းသင်ၼိူဝ်တႆးလႅင်းၼႆႉ ႁဝ်းၶႃႈ ဢမ်ႇၸႂ်ႈၵူၼ်းမိူင်းယူဝ်းယူဝ်း၊ ႁဝ်းပဵၼ်ၽူႈႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်း။ တီႈၼႆႈ ပဵၼ်တီႈတူဝ်ယၢင်ႇ ၼႄပိူၼ်ႈ တႃႇၵူၼ်းမိူင်းတႆးႁဝ်းတင်းသဵင်ႈ။ ႁဝ်းၶႃႈဝႃႈ ႁၵ်ႉၸိူဝ်ႉၶိူဝ်း ႁၵ်ႉၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ႁဝ်းလၢတ်ႈဢွၵ်ႇတၢင်းပၢၵ်ႇ တၢင်းသုတ်းႁဝ်းၵူၺ်းဢမ်ႇလႆႈ၊ ႁႂ်ႈမၼ်းၶူပ်းမႅၼ်ႈၵၼ်။ ဝၼ်းမိူဝ်ႈၼႆႉ ႁဝ်းၶႃႈတေလၢတ်ႈႁူဝ်ၶေႃႈႁူဝ်မၼ်း လွင်ႈႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်း ၽႃႇသႃႇ သႃႇသၼႃႇၶွင်ႁဝ်း သီႇႁူဝ်ၶေႃႈၼႆႉ။ ဢၼ်ၼႆႉပဵၼ်ႁူဝ်ၶေႃႈၼိုင်ႈ။ ႁူဝ်ၶေႃႈထီႉသွင် တေလၢတ်ႈၼႄ လွင်ႈလၢႆးဢွင်ႇႁူဝ် လႄႈ လွင်ႈလၢႆးၵူၼ်းၸွမ်း။ မီးၽွၼ်းႁူဝ်လီ ၵူၼ်းၸွမ်းလီ မီးၵေႃႈ ၵၢၼ်ငၢၼ်း ဢမ်ႇၶိုၼ်ႈယႂ်ႇ။ မီးၵူၼ်းၸွမ်းလီ မီးၽွၼ်းႁူဝ်လီၵေႃႈ ၵၢၼ်ငၢၼ်း ဢမ်ႇဢွင်ႇယႂ်ႇ။ ၵွပ်ႈၼႆ ၼႂ်းၵႃႈ ႁၵ်ႉၸိူဝ်ႉၶိူဝ်း ႁၵ်ႉဝၢၼ်ႈမိူင်း ႁၵ်ႉၽႃႇသႃႇ ႁၵ်ႉသႃႇသၼႃႇ ၶွင်ႁဝ်းၼၼ်ႉ သီႇႁူဝ်ၶေႃႈၼႆႉ မၼ်းပဵၼ်ၶွတ်ႇမျၢတ်ႈၶွင်ႁဝ်း ဢၼ်ႁဝ်းၶႃႈ ႁဵတ်းယူႇ မူၼ်ႉယူႇ ၵိၼ်ယူႇ ၼွၼ်းယူႇ တႃႇသေႇၼၼ်ႉ မၼ်းပဵၼ်သီႇဢၼ်ၼႆႉ။ ၼႂ်းၵႃႈသီႇဢၼ်ၼႆႉသမ်ႉ မၼ်းၶွတ်ႇမျၢတ်ႈၸိူင်ႉႁိုဝ် မိူၼ်ပေႃႈမႄႈႁဝ်း မိူၼ်သြႃႇသမႃးႁဝ်း မိူၼ်တီႈႁဝ်းၶႃႈလႆႈယူႇ ႁူမ်ႈႁူင်းႁူမ်ႈႁႆႈလူင်ၼၼ်ႉယဝ်ႉ။ ၼႂ်းၵႃႈႁူဝ်ၶေႃႈသီႇဢၼ်ၼႆႉႁၼ်ႉ ႁဝ်းၶႃႈတႅမ်ႈဢုပတေႇဝၢၼ်ႈမိူင်းၶိုၼ်ႈမႃးၵေႃႈ တေပဵၼ်ၼႃႈၼိုင်ႈ ၼႃႈလိၵ်ႈၼိုင်ႈၵမ်းလဵဝ်။ ၼႂ်းၵမ်ႇၽႃႇဝၼ်းမိူဝ်ႈၼႆႉ မိူင်းလႂ်ၵေႃႈလီ ဢၼ်ပိူၼ်ႈႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၶွင်ၽႂ်မၼ်းၼၼ်ႉ ဢမ်ႇမီး။ ၸိူဝ်ႉမုင်ႈၵေႃႈမုင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၸိူဝ်ႉၽႂ်ၸိူဝ်ႉမၼ်း။ ပဵတ်းၵေႃႈႁၵ်ႉလုၵ်ႈပဵတ်း ၵႆႇၵေႃႈႁၵ်ႉလုၵ်ႈၵႆႇ။ သတ်းဢၼ်ဢမ်ႇမီးၵႂၢမ်းႁူႉၼၼ်ႉ ယင်းမေႃႁၵ်ႉၸိူဝ်ႉၶိူဝ်းၶွင်မၼ်း။ ႁဝ်းၶႃႈၼႆႉ ပဵၼ်ၵူၼ်း မၼုတ်ႉ မၼုတ်ႉသ မီးဢွၵ်းဢေႃ မေႃလၢတ်ႈၵႂၢမ်း မီးၵႂၢမ်းႁူႉ။ ႁဝ်းယင်းမေႃႁၵ်ႉၸိူဝ်ႉၶိူဝ်းႁဝ်းၵေႃႈၼႆ မၼ်းၼႃႇသေပဵတ်းသေၵႆႇ။ ႁၵ်ႉၸိူဝ်ႉၸၢတ်ႈဢၼ်ဝႃႈၼၼ်ႉသမ်ႉ ႁဝ်းၶႃႈသမ်ႉတေလႆႈႁၵ်ႉၸိူင်ႉႁိုဝ်လႃႇ။ ႁဝ်းၶႃႈလူဝ်ႇႁူႉလၢႆးႁၵ်ႉမၼ်း။ ႁၵ်ႉၸိူဝ်ႉၸၢတ်ႈ တူဝ်ႁဵတ်းသူပ်းဝႃႈ ၸႂ်ၸၢင်ႇ တူဝ်ၸွမ်းၵၼ်တင်းသဵင်ႈ။ ၸိူဝ်ႉၸၢတ်ႈဢၼ်ဝႃႈၼၼ်ႉ ၼႂ်းမိူင်းတႆးႁဝ်းၶႃႈတင်းသဵင်ႈ မီးဝႆႉလၢႆၸၢဝ်းၶိူဝ်း။ မီးပဢူဝ်း ပလွင်ႈ ဝႃႉ ၵေႃႇ ၽူႈသိူဝ်း လၢဝ်း လီႇသေႃး ဢႃႇၶႃႇ မီးဝႆႉတင်းၼမ်။ ၸိူဝ်ႉၸၢတ်ႈၸိူဝ်းၼႆႉ ႁဝ်းၶႃႈယူႇသဝ်းႁူမ်ႈၵၼ်မႃး တိုၵ်ႉၽႅၼ်ႇလိၼ်ၸိုင်ႈတႆးႁဝ်း ပဵၼ် ၶဵင်ႇၶဵင်ႇလီ ဝႃႉၵေႃႈ ယူႇႁင်းၶေႃ ၸႃႉ ဝႃႉၵေႃႈ ၼႄဝႃႉ ၶုၼ်ဝႃႉၵေႃႈ မီးတႆးယူႇလူၺ်ႈ၊ ၶုၼ်တႆးၵေႃႈ မီးဝႃႉယူႇလူၺ်ႈ။ မိူဝ်ႈပၢၼ်ဢုပ်ႉပိူင်ႇၽွင်းငမ်း ပၢၼ်သိုပ်ႇပၢၼ်မႃးၼၼ်ႉ ႁဝ်းၶႃႈမီး ၶုၼ်ဝႃႉမီး ၶုၼ်တႆးမီး ၶုၼ်ပဢူဝ်းမီး ၶုၼ်ပလွင်မီး ႁဝ်းၶႃႈယူႇႁွမ်းၸွမ်းၵၼ်မႃး ၵတ်းၵတ်းယဵၼ်ယဵၼ် ဢမ်ႇမီးၽႂ်မႃး ပေႉၵိၼ်ၽႂ်။ လင်ၸၢၵ်ႇႁဝ်းၶႃႈလႆႈလႄႈ ၵွၼ်းၶေႃတီႈဢင်းၵိတ်ႉမႃးယဝ်ႉၼၼ်ႉတႄႉ သိုၵ်းမၢၼ်ႈၶဝ် ဢဝ်လၢႆးၸႅၵ်ႇယႃႉ ႁဵတ်းႁႂ်ႈႁဝ်းၶႃႈ တိုၵ်းၵၼ်ၶၼ်ၵၼ်မႃး ၶဝ်ႈၸႂ်ၽိတ်းၵၼ်မႃး ဢမ်ႇၵတ်းဢမ်ႇယဵၼ်မႃး။ ဢၼ်ၼႆႉပဵၼ်ၺၢၼ်ႇၶွင်မၢၼ်ႈၶဝ် တႂ်ႈလွၵ်းလၢႆးၼႆႉ ၸဝ်ႈၶိူဝ်းၶဝ်မႃး။ ၵွပ်ႈၼႆလႄႈ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈတိုၵ်းၵၼ်မႃး ၽၼ်းၵၼ်မႃး ၶဝ်ႈတင်း 40-50 ပီၸိူဝ်းၼၼ်ႉ ပဵၼ်တွၼ်ႈသွၼ် တွၼ်ႈသွၼ်ႁဝ်းၶႃႈ ၶိုၼ်းဢဝ်ၶိုၼ်း တီႈလီမၼ်းမီးသင်လႃႇ ဢၼ်ႁဝ်းၶႃႈတိုၵ်းၵၼ် ၽၼ်းၵၼ်မႃးၸိူဝ်းၼၼ်ႉ ပေႃးမႃးတူၺ်းၶိုၼ်း တီႈလီမၼ်းမီးသင်သေမဵဝ်း၊ မၼ်းပဵၼ်လွၵ်းသုမ်းလၢႆလၢႆ။ ၸိူဝ်ႉၸၢတ်ႈတႆးၵေႃႈ ယူႇယွမ်း၊ ၸိူဝ်ႉၸၢတ်ႈဝႃႉၵေႃႈ ယူႇယွမ်း၊ ၸိူဝ်ႉၸၢတ်ႈလႃးႁူႇၵေႃႈ ယူႇယွမ်း။ ဢၼ်မျၢတ်ႈၼႆႉ ပဵၼ်ၽႂ် ပဵၼ်မၢၼ်ႈ။ ပေႃးၸိူင်ႉၼႆ ႁဝ်းႁၵ်ႉၸိူဝ်ႉၸၢတ်ႈႁဝ်းႁႃႉ၊ ပေႃးႁၵ်ႉၸိူဝ်ႉၸၢတ်ႈတႆး ၸၢဝ်းၶိူဝ်းတႆးလၢႆလၢႆ ၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ ဢမ်ႇမီးၸၢဝ်းၶိူဝ်းတႆးဢၼ်လဵဝ်ဝႆႉ။ ပေႃးႁၵ်ႉၸိူဝ်ႉၸၢတ်ႈဝႃႉ ဝႃႉႁဝ်းဝႆႉ ၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ ဢမ်ႇမီးဝႃႉဢၼ်လဵဝ်ဝႆႉ ယူႇၸွမ်း ယူႇႁင်းၶေႃ။ ၵွပ်ႈၼႆလႄႈ ၸိူဝ်ႉၸၢတ်ႈတႆး ၸိူဝ်ႉၸၢတ်ႈဝႃႉ ၸိူဝ်ႉၸၢတ်ႈလႃးႁူႇ ၸိူဝ်ႉၸၢတ်ႈပႃႇဢူဝ်းၸိူဝ်းၼႆႉ ႁဝ်းၶႃႈၽႃႇယၢၼ်ၵၼ် ၽႃႇယၢၼ်ၵၼ်လႆႈ။ ပေႃးၽႃႇယၢၼ်ၵၼ်လႆႈၼႆၵေႃႈ ႁဝ်းၶႃႈတေလႆႈႁၵ်ႉၵၼ်ၼႆႉ မၼ်းမိူၼ်ၼႆ။ ထိုင်ၶိင်ႇၶၢဝ်းယၢမ်း ႁဝ်းႁၵ်ႉၵၼ်ၼႆႉ ၵၢၼ်ႁၵ်ႉၵၼ်မႃးၼၼ်ႉ မၼ်းလုၵ်ႉတီႈလႂ် ၵိူတ်ႇၶိုၼ်ႈပဵၼ်မႃးလႃႇ။ ဢၼ်ပၼ်ၼိုင်ႈ လုၵ်ႉတီႈဝႃႈ ၶဝ်ႈၸႂ်ၵၼ် ဝၢင်းၶႂၢင်းပၼ်ၵၼ် လုၵ်ႉတီႈဝႃႈ ၸွႆႈထႅမ်ပၼ်ၵၼ် တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ဢုမ်ႈ ႁၼ်ၵၼ်တုၵ်ႉၶ ၸွႆႈထႅမ်ၵၼ် ယႃႇပေသႄႉၼႄးၵၼ် ယႃႇပေသမ်ႉၼိုင်ၸိုဝ်ႈၵၼ် လွင်ႈဢမ်ႇလီ။